ဢမ်ႇပဵၼ်ၽွၼ်းလီတႃႇၶႃႈႁဝ်း ယဝ်ႉၵေႃႈ ဢမ်ႇပဵၼ်ၽွၼ်းလီတႃႇသူၸဝ်ႈၼႆၶႃႈၼေႃႈ။ ဢၼ်မႃး ၶဝ်ႈမႃးထွမ်ႇမႃးငိၼ်း မႃးပၼ်ႁႅင်းၵၼ် ပၼ်တၢင်းႁူႉပၼ်တၢင်းႁၼ်ၶႃႈၼႆၵေႃႈ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈသေ ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ရတ်ႉသျႃး ဢမ်ႇၸွႆႈတႄႉ ၵႂၢႆးလီလီယဝ်ႉ ဢီႇရၢၼ်ႇ တၢင်းယွၼ်းၶဝ်ၼၼ်ႉၵေႃႈ ဢမေႇရိၵၢၼ်ႇ တေဢမ်ႇႁၼ်ထိုင် မႅၼ်ႈၼေႃႈၶႃႈ။ ပေႃးဝႃႈ ႁိုဝ်ၵေႃႈ ၶႄႇလႄႈဢမေႇရိၵႃႇ ၶႄႇလႄႈရတ်ႉသျႃးၼႆႉ မၼ်းၸၢင်ႈၸွႆႈႁႅင်းသိုၵ်းၶႃႈ။ ပေႃးၸွႆႈႁႅင်းသိုၵ်းၼႆ မၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ် မၼ်းၸၢင်ႈၸွႆႈၶႃႈၼေႃႈ။ ပီႈၼွင်ႉၶဝ်ဝႃႈ မၼ်းၵေႃႈၸႂ်ႈၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပၼ်ႁႂ်ႈသုမ်းၼႂ်းၶၢဝ်းယၢမ်းပွတ်းၶႄႇၼႆႉ ၼႃႇ ပေႃးတေလၢတ်ႈၵေႃႈ သမ်ႉတေယၢဝ်းထႅင်ႈၼေႃႈ။ ၶႄႇၼႆႉ မၼ်းတေပၼ်ႁႂ်ႈသုမ်းၶၢဝ်းယၢမ်းပွတ်းၶႂ်ႈၼႆႉ မိူၼ်ၸိူင်ႉၼင်ႇ ယူးရူပ်ႉဢႃႇ ယူးရူပ်ႉလႄႈ ဢမေႇရိၵၢၼ်ႇၶဝ်ၼႆႉ ၶႂ်ႈရတ်ႉသျႃးၼႆႉ ဢူၼ်ႈဢွၼ်ႇတၢင်းၵၢၼ်ငိုၼ်း ဢူၼ်ႈဢွၼ်ႇတၢင်းၵၢၼ်သိုၵ်း ႁႂ်ႈယႃႇပေမီးၶၢဝ်းယၢမ်း ႁႃပၢႆးမၢၵ်ႈမီး ပွႆႇႁႂ်ႈယူႇၶရဵၼ်းၼႆႉ တိုၵ်းတိၵ်းတိၵ်း ၸွႆႈထႅမ်ယူႇၶရဵၼ်းတိၵ်းတိၵ်း လၢၵ်ႈပၢင်တိုၵ်းမႃး 4 ပီၶႃႈ။ ရတ်ႉသျႃးၼႆႉ သုမ်းၼမ်တင်းၼမ်တင်းလၢႆ ၼႃႇ ၸႂ်ႉႁႅင်းငိုၼ်းၵႂႃႇတင်းၼမ်တင်းလၢႆ။ ၵမ်းၼႆႉ မၼ်းထိုင်ၵမ်းဢမေႇရိၵၢၼ်ႇ ဢမေႇရိၵၢၼ်ႇဢဝ်ႁႅင်းသိုၵ်းၶဝ်ႈမႃးမၢင်တီႈဢီႇရၢၼ်ႇ။ ၵမ်းၼႆႉ ၼင်ႇႁိုဝ်ဢီႇရၢၼ်ႇတေဢမ်ႇ ႁူႉဝႃႈတင်းဢီႇရၢၼ်ႇၼႆႉ တေဢမ်ႇပေႉလႆႈၼေႃႈ တီႈၵေႃႈတေဢမ်ႇပေႉလႆႈ။ ၵူၺ်းၵႃႈ ဢမ်ႇပေႉသေတႃႉ ယႃႇပေႁႂ်ႈလႆႈသုမ်းၼႂ်းၶၢဝ်းယၢမ်းပွတ်းပွတ်း ႁႂ်ႈလၢၵ်ႈဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းယၢဝ်းယၢဝ်းလႄႈ ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉငိုၼ်းၼမ်ၼမ် ႁႂ်ႈၸႂ်ႉၵွင်ႈၼမ်ၼမ် ႁႂ်ႈၶႄႇလႄႈရတ်ႉသျႃးၼၼ်ႉ မီးၶၢဝ်းယၢမ်းႁဵတ်းၶိူင်ႈလၢၵ်ႈၼၢၵ်ႈမၼ်းဝႆႉ ႁပ်ႉႁွင်းဝႆႉမိူဝ်းၼႃႈ ဢဝ်ပၢႆးမၢၵ်ႈမီးမၼ်းဝႆႉ ႁႂ်ႈပေႉပုၼ်ႈဢမေႇရိၵၢၼ်ႇၼႆ။ ၶဝ်ယိင်ႈဢၢၼ်းဝႆႉတူဝ်ၼႆႉ ၸင်ႇဝႃႈ တေဢဝ်ႁႅင်းငိုၼ်းတီႈၶဝ်မီးၼၼ်ႉ ၸွႆႈပၼ်ဢီႇရၢၼ်ႇတီႈၼႆႈ၊ ႁႅင်းၵွင်ႈၵၢင်ႇတီႈၶဝ်မီးၼႆႉ ၸွႆႈပၼ်ဢီႇရၢၼ်ႇ။ ၵူၺ်းၵႃႈ ၶဝ်တေဢမ်ႇဢဝ်ႁႅင်းသိုၵ်းၶဝ် ၶဝ်ႈမႃးၸွႆႈၼႃႇ။ ဢၼ်ၼႆႉၵေႃႈ တွပ်ႇပၼ်ပီႈၼွင်ႉၶဝ် ဢၼ်ပီႈၼွင်ႉၶဝ်ဝႃႈ ဢၼ်ယူႇ ဢီႇရၢၼ်ႇၼႆႉ တိုၼ်းပေႉလႆႈ ဢမေႇရိၵၢၼ်ႇၼႃႇ ပေႉလႆႈ မၼ်းၸၢင်ႈႁိုဝ်ၵႂႃႇပေႉၶဝ်လူး။ ၵေႃႉၼိုင်ႈၼႆႉ ၵုမ်းတင်းၵၢင်ႁၢဝ် ၵုမ်းတင်းၼႃႈၼမ်ႉ၊ ၵေႃႉၼိုင်ႈသမ်ႉ ယူႇတႂ်ႈလိၼ်ၼႆႉ ယိုဝ်းဢွၵ်ႇမႃးၵူၺ်းၼႆ မၼ်းပေႉၵၼ်လႆႈ။ ၵူၺ်းၵႃႈ ပေႉလႆႈၵေႃႈ မၼ်းၸၢင်ႈႁဵတ်းႁႂ်ႈၽၢႆႇၼိုင်ႈၼၼ်ႉ ဢူၼ်ႈဢွၼ်ႇလႆႈ။ မၼ်းမိူၼ်ၸိူင်ႉ မႁႃႇဢမ်းၼၢတ်ႈၶဝ်ၼႆႉ ၶဝ်ပွႆႇပၢင်တိုၵ်းတူဝ်တႅၼ်းၼႃႇ။ မိူၼ်ၸိူင်ႉၼင်ႇ ဢီႇရၢၼ်ႇလႄႈ ဢမေႇရိၵၢၼ်ႇ မၢင်ၵၼ်ၼႆႉ ဢီႇရၢၼ်ႇၼႆႉ ပဵၼ်တူဝ်တႅၼ်းၶွင်ၶႄႇလႄႈ ရတ်ႉသျႃး တိုၵ်းဢမေႇရိၵၢၼ်ႇၼႃႇၶႃႈလူး ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၶႄႇၸွင်ႇတေပဵၼ်မႃးမၢႆၼိုင်ႈလႆႈယူႇႁႃႉ ပေႃး US သုမ်းသိုၵ်းၼႆ။ ဢမေႇရိၵၢၼ်ႇ တႃႇတေသုမ်းဢီႇရၢၼ်ႇၼၼ်ႉ ပဵၼ်လႆႈၶႃႈလူး ၼႃႇ။ ပေႃးမၼ်းသိမ်းလႆႈၼႆၵေႃႈ မၼ်းတေပဵၼ်ပၢင်တိုၵ်းၵႂႃႇႁႂ်ႈၼၼ်ႉၵူၺ်း။ ၵမ်းလိုၼ်းမၼ်းၵေႃႈ တေဢုပ်ႇပႆၵေႃႈ ထုၵ်ႇထွႆ မၼ်းၵေႃႈတေထွႆ ႁႂ်ႈမၼ်းသုမ်း မၼ်းသုမ်းၶႃႈလူး ဢမေႇရိၵၢၼ်ႇၼေႃႈ။ ၶွင်မၼ်း မိူင်းမၼ်းၵႆ မၼ်းယူႇၵူၺ်း မၼ်းထႅင်ႈၽၢၵ်ႇႁဝ်း လူၵ်ႈၵမ်ႇၽႃႇႁဝ်းၶႃႈၼႃႇ မၼ်းၸႂ်ႈယူႇၽၢၵ်ႇလဵဝ်ၼႃႇႁဝ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တၢင်းဝႃႈ ဢမေႇရိၵၢၼ်ႇ တႃႇတေသုမ်းတႄႉ မၼ်းပဵၼ်လႆႈ ဢမေႇရိၵၢၼ်ႇ ႁႂ်ႈၶႄႇၶိုၼ်ႈမႃးပဵၼ်မၢႆၼိုင်ႈၼႆ ၶႄႇၼႆႉ တိုၼ်းပဵၼ်လႆႈၶႃႈ ၸိူင်ႉႁိုဝ်ၼႆ ၶႄႇတႃႇတေပဵၼ်မၢႆၼိုင်ႈၼႆ ၵူၼ်းတီႈတႃႇတေပဵၼ်မၢႆၼိုင်ႈၼႆ မၼ်းတေလႆႈ ၼႅဝ်းတၢင်းမၼ်း ၵူၼ်းသုၼ်ႇယႂ်ႇတေလႆႈယွမ်းႁပ်ႉၶႃႈၼႃႇ။ မိူၼ်ၸိူင်ႉၶႄႇၼႆႉ ၵူၼ်းသုၼ်ႇယႂ်ႇ မၼ်းၸႂ်ႈယွမ်းႁပ်ႉၶႃႈလူး ၵေႃႈမၼ်းဢဝ်ငိုၼ်းမၼ်းႁႂ်ႈတဵၵ်းတဵင်လႄႈ လႆႈယွမ်းႁပ်ႉမၼ်းၵႂႃႇၶႃႈၼႃႇ။ ဢၼ်ၸိူင်ႉဢမေႇရိၵၢၼ်ႇၶဝ်ၼႆႉ ၶဝ်ပိူၼ်ႈယွမ်းႁပ်ႉပိူင်ဢုပ်ႉပိူင်ႇၶဝ် မိူၼ်ၸိူင်ႉၽၢႆႇၼႅဝ်းတၢင်းတီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ တႃႇၶႄႇပဵၼ်မၢႆၼိုင်ႈၼႆ မၼ်းပႆႇငၢႆႈၶႃႈ ၵိုတ်းၵႆၼႃႇၶႃႈၼႃႇ။ တွၼ်ႈၼင်ႇရတ်ႉသျႃးမၢႆသွင် ယင်းပႆႇၶိုတ်းဢမေႇရိၵၢၼ်ႇလႆႈငၢႆႈငၢႆႈ။ ၵူၺ်းၵႃႈဝႃႈ ပေႃးဢမေႇရိၵၢၼ်ႇမႃးမၢင်တီႈၼႆႈ ဢမေႇရိၵၢၼ်ႇၼႆႉမၼ်း ပေႃးမၼ်းမႃးမၢင်မွၵ်ႈၵႃႈၼႆႉ ပေႃးမၼ်းလႆႈသင်တီႈဢီႇရၢၼ်ႇၼႆ မၼ်းႁဵတ်းၶႃႈလူး မၼ်းတိုၼ်းတေလႆႈ ၼႂ်းဢီႇရၢၼ်ႇ မၼ်းတိုၼ်းတေလႆႈသေမဵဝ်းမဵဝ်းၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တႄႉဝႃႈ မၼ်းယွမ်း မႁႃႇဢမ်းၼၢတ်ႈၸိူဝ်းၼႆႉ ပေႃးၶဝ်ႁဵတ်းပၢင်တိုၵ်းၼိုင်ႈဢၼ် ပေႃးၶဝ်လႆႈၽွၼ်းလီ ၶဝ်ႁဵတ်းၶႃႈၼႃႇ။ မိူၼ်ၸိူင်ႉၼင်ႇ ရတ်ႉသျႃးမႃးမၢင်ယူႇၶရဵၼ်း မၼ်းလႆႈသင်လႄႈ ၽႅၼ်ႇလိၼ်ယူႇၶရဵၼ်းၵႂႃႇၶႃႈၼေႃႈ၊ ၶူဝ်းၶွင်လိၼ်တႂ်ႈလိၼ်ၼႆႉ ၼမ်ယူႇၶရဵၼ်း မၼ်းလႆႈၵႂႃႇမူတ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈတီႈမၼ်းၵုမ်းၵမ်လႆႈၶႃႈၼေႃႈ။ ဢမေႇရိၵႃးၼႆႉ ပေႃးဝႃႈမၼ်းလႆႈတင်းသဵင်ႈ ဢီႇရၢၼ်းၼႆႉၵေႃႈ မၼ်းတိုၼ်းတေလႆႈသုၼ်ႇၼိုင်ႈၼၼ်ႉၼႃႇ ၼႃႇ။ တႃႇႁႂ်ႈဢီႇရၢၼ်းတေပေႉဢမေႇရိၵႃးၼႆႉ မၼ်းမီးသဵၼ်ႈတၢင်းမၼ်းၶႃႈၼႃႇ၊ မၼ်းမီးသဵၼ်ႈတၢင်းၸိူင်ႉၼၼ်။ မၼ်းမီးဢိတ်ႇသရေးၸွမ်းၶႃႈၼႃႇ ၼႃႇ၊ မၼ်းမီးဢမေႇရိၵၢၼ်ႇထႅင်ႈၼႆႉ ၶဝ်သွင်ၵေႃႉၼႆႉ မၼ်းပဵၼ်ၼႂ်းလုမ်ႈၾႃႉၼႆႉ ဢွၵ်းဢေႃၽဵတ်ႈဢႃႉၼေႃႈ ႁွင်ႉဝႃႈ ဢွၵ်းဢေႃသႅင် ဢွၵ်းဢေႃၶမ်းဢႃႉၼႃႇ၊ မၼ်းဢွၵ်းဢေႃၶႃႈၼႃႇ လီလီပိူၼ်ႈမူတ်း ၼႂ်းလုမ်ႈၾႃႉၼႆႉ ဢမ်ႇမီးၽႂ်ၶိုတ်းၶဝ်လႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တႃႇဢီႇရၢၼ်းတေပေႉလႆႈ မၼ်းပဵၼ်လႆႈၶႃႈၼေႃႈ၊ ၵူၺ်းၵႃႈဝႃႈ မၼ်းပေႉၼႆသေတႃႉ မၼ်းတေႁဵတ်းႁႂ်ႈ ဢမေႇရိၵႃးၼႆႉ တူၵ်းၺႃးႁႅဝ်းပၢင်တိုၵ်းႁေၵေႃႈ တေလႆႈသိုပ်ႇၶဝ်ႈပၢင်တိုၵ်းၶၢဝ်းယၢဝ်းဢႃႉ ၸိူင်ႉၼၼ်ၵူၺ်း သင်ပဵၼ်လႆႈၼေႃႈ။ ပေႃးဝႃႈမၼ်းလႆႈ ပေႃးမၼ်းၶၢမ်ႇလႆႈၼေႃႈ ႁူႉၼႃႇ ဝၢင်းၽဝ်ၼၼ်ႉ လႅပ်ႈတေၶၢမ်ႇလႆႈယၢဝ်းၵေႃႈ ပဵၼ်လႆႈၶႃႈၼေႃႈ ဢီႇရၢၼ်းၼႆႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉသိုပ်ႇတူၺ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶႃႈၼေႃႈ တီႈပီႈၼွင်ႉၶဝ်ထၢမ်မႃးၵေႃႈ တေလႆႈတွပ်ႇပႃးၵေႃႈ တေမီးဢမ်ႇလႆႈတွပ်ႇၺႃးၵေႃႈ တေပႃးၼႆ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ။